မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ရတ်ႉသျႃးတေၸွႆႈပူၵ်းပွင်ႁႂ်ႈမီးမႃး ၵူၼ်းလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ် ၼႂ်းမိူင်းႁူမ်ႈတုမ်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇရတ်ႉသျႃး ပိုၼ်ၽၢဝ်ႇၽိုၵ်းပၼ် ၵူၼ်းလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ် ၵေႃႉႁႅၵ်ႈၶွင်မိူင်းႁူမ်ႈတုမ်ၼႆၶႃႈ။ ၼႆၵေႃႈ ၼႄႁႂ်ႈႁၼ်ဝႃႈ သွင်ပႃႈသွင်ၾၢႆႇၼႆႉ တိူဝ်းမီးလွင်ႈမိုတ်ႈၵိုဝ်းၸမ်ၸႂ်ၵၼ်ၼႆဢေႃႈ။ လွင်ႈၼႆႉၵေႃႈ တေလႆႈဝႃႈပဵၼ်လွင်ႈယႂ်ႇ တီႈႁဵတ်းႁႂ်ႈၵူၼ်းၼႂ်းလူၵ်ႈလုမ်ႈၾႃႉလူင်ၼႆႉ ဢွၼ်ၵၼ်ပၵ်းတႃတူၺ်းၶႃႈၼေႃႈဝႃႈ လွင်ႈမိုတ်ႈၵိုဝ်းၸမ်ၸႂ်ဝူင်ႈၵၢင်ၶွင်ႇသီႇသိုၵ်းမၢၼ်ႈလႄႈ ရတ်ႉသျႃးၼႆႉ တိူဝ်းလီမႃးၼႆၶႃႈၼႃႇ။ ဢတိၵပိူင်လူင်မၼ်းတႄႉၵေႃႈ တင်ႈတႄႇမိူဝ်ႈလိူၼ်ထူၼ်ႈထီႉ 2 ပီ 2026 တီႈပူၼ်ႉမႃးၶႃႈၼေႃႈ လႆႈႁၼ်ပိုၼ်ၽၢဝ်ႇဢွၵ်ႇမႃးပဵၼ်တၢင်းၵၢၼ်ၶႃႈၼႃႇ ဝႃႈတေမီးလွင်ႈႁူမ်ႈမိုဝ်းၾၢႆႇတၢင်းၵၢၼ်သိုၵ်းၵၼ်ဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၼႂ်းတွၼ်ႈၼႆႉၼႆႉၶႃႈၼႃႇ ႁဝ်းတေဢွၼ်ပီႈၼွင်ႉႁဝ်းၶႃႈမႃးလဵပ်ႈႁဵၼ်းတူၺ်းၶႃႈၼေႃႈဝႃႈ ပိူၼ်ႈတေတိူဝ်းမီးလွင်ႈႁူမ်ႈမိုဝ်းၵၼ်ၾၢႆႇလႂ်တၢင်းလႂ်ၽွင်ႈၼႆၶႃႈၼႃႇ။ တွၼ်ႈထီႉၼိုင်ႈၼႆႉတႄႉၵေႃႈ ၾၢႆႇဢႃႇၵႃႇသၵၢင်ႁၢဝ် ၽူႈလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ် ၵူၼ်းမိူင်းႁူမ်ႈတုမ်ၼႆၶႃႈဢေႃႈ။ ရတ်ႉသျႃးၶႃႈ ႁွင်ႈၵၢၼ်လူင်ၾၢႆႇဢႃႇၵႃႇသၵၢင်ႁၢဝ် ဢၼ်မီးၸိုဝ်ႈဝႃႈ Roscosmos ၼၼ်ႉၼႆႉ လႆႈတူၵ်းလူင်းတီႈတေၸွႆႈထႅမ်ၾၢႆႇၽူႈမီးပုၼ်ႈၽွၼ်းၶဝ် ၶတ်းလိူၵ်ႈဢွၵ်ႇမႃးၵူၼ်း လႄႈ ၽိုၵ်းဢူပ်းရူမ်းပၼ် ၽိုၵ်းပၼ် ပၼ်ပၢင်သွၼ် ပိူဝ်ႈတႃႇပဵၼ်မႃး ၽူႈလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ် ၵေႃႉႁႅၵ်ႈႁဵတ်းၼႆဢေႃႈ။ ပေႃးယဝ်ႉၵေႃႈ တေသူင်ႇၶိုၼ်ႈၵႂႃႇတူင်ႉၼိုင်ၵႂႃႇ လဵပ်ႈႁဵၼ်းၼိူဝ်ဢႃႇၵႃႇသၵၢင်ႁၢဝ် ၸိူင်ႉၼႆၶႃႈ။ ၵမ်းၼႆႉ ႁဝ်းမႃးတူၺ်းၶူင်သၢင်ႈပိုၼ်ႉထၢၼ် မိူဝ်ႈလဵဝ် ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ လႆႈၸတ်းတင်ႈဝႆႉတီႈလိၼ်တီႈႁိမ်းႁွမ်း ၸၼ်ႉၸွမ် ၵဵဝ်ႇလူၺ်ႈလွင်ႈၶိူင်ႈၸၢၵ်ႈ ထႅၵ်ႉၼူဝ်ႇလူဝ်ႇၵျီႇ ၶိူင်ႈဢႃႇၵႃႇသၵၢင်ႁၢဝ် ၶိူင်ႈမိၼ်ဝႃႈသင်ဝႃႈ ႁဵတ်းၸိူင်ႉၼႆ တီႈမႅၵ်ႉထီႇလႃႇၼၼ်ႉၶႃႈၼႃႇ။ ဢၼ်ၼႆႉမၼ်းၵေႃႈမီးၸိုဝ်ႈမၼ်းၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၼွမ်းၶႃႈ ႁူႉဝႃႈ ၸိုဝ်ႈတဵမ်တဵမ်မၼ်းဝႃႈၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်မီးဝႆႉယူႇတီႈမႅၵ်ႉထီႇလႃႇၼၼ်ႉၼႆႉ ပိူဝ်ႈတႃႇတိတ်းတင်ႈပိုၼ်ႉတီႈ ၵဵပ်းၶေႃႈမုၼ်း ၵဵဝ်ႇလူၺ်ႈလွင်ႈလၢဝ်းထဵမ်ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ မၼ်းပဵၼ်လွင်ႈတီႈလမ်ႇလွင်ႈၼႆၶႃႈၼေႃႈ။ လွင်ႈတီႈဢၼ်မိူင်းႁူမ်ႈတုမ် မီးၽူႈလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ် ဢၼ်ဝႃႈၼၼ်ႉ မၼ်းၼႄႁႂ်ႈႁၼ်ဝႃႈ မီးမႃးလွင်ႈၶိုၼ်ႈယႂ်ႇမႂ်ႇသုင်ဝႃႈသင်ဝႃႈ ၸိူင်ႉၼႆ။ တၢင်းၾၢႆႇၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၼႆႉၵေႃႈ ၶႂ်ႈႁႂ်ႈလွင်ႈတူင်ႉၼိုင်ဢၼ်ၼႆႉၼႆႉၶႃႈၼႃႇ သၢင်ႈလွင်ႈမၼ်ႈၸႂ်ပၼ်ၵူၼ်းၼႂ်းဝၢၼ်ႈၼႂ်းမိူင်း လႄႈ ၼႄႁႂ်ႈႁၼ်ဝႃႈ မိူင်းႁူမ်ႈတုမ်ၼႆႉ ဢမ်ႇလႆႈယူႇႁင်းၵူၺ်းၵေႃႉလဵဝ်ယဝ်ႉၼႃႇ။ ပိူၼ်ႈတူင်ႉၼိုင်ၸိူင်ႉႁိုဝ် ပိူၼ်ႈႁဵတ်းသၢင်ႈၸိူင်ႉႁိုဝ်ၼႆၵေႃႈ မီးလွင်ႈတူင်ႉၼိုင်ႁဵတ်းသၢင်ႈၸိူင်ႉပိူၼ်ႈယူႇ ႁဵတ်းၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ ဢၼ်ၼႆႉသမ်ႉ ၵဵဝ်ႇၵပ်းလူၺ်ႈလွင်ႈၼိဝ်းၶလီးယႃး ႁူင်းၾႆးၾႃႉ လႄႈ ထႅၵ်ႉၼူဝ်ႇလူဝ်ႇၵျီႇၼႆၶႃႈဢေႃႈ။ တၢင်းၾၢႆႇၶွမ်ႇပၼီႇရတ်ႉသျႃး ဢၼ်မီးၸိုဝ်ႈဝႃႈ Rosatom ၼႆႉၵေႃႈ ယိုၼ်ယၼ်ၽႅၼ်ၵၢၼ်တႃႇသၢင်ႈႁူင်းၾႆးၾႃႉၼိဝ်းၶလီးယႃး သႅၼ်းမူဝ်ႇတူႇလႃႇ ဢၼ်ပဵၼ်သႅၼ်းတၢင်းႁႅင်းမၼ်းၼႆႉ 110 မႅၵ်ႇၵႃႇဝတ်ႉ တီႈၼႂ်းမိူင်းႁူမ်ႈတုမ်ၼႆၶႃႈဢေႃႈ။ ၶဝ်တႄႉၵေႃႈလၢတ်ႈဝႃႈ ယိူင်းဢၢၼ်းဢၼ်တီႈတေသၢင်ႈၼႆႉတႄႉၵေႃႈ ပိူဝ်ႈတႃႇပဵၼ်မႃးလွင်ႈငမ်းယဵၼ် တေသၢင်ႈလူၺ်ႈငမ်းယဵၼ် ၵတ်းၵတ်းယဵၼ်ယဵၼ် ၸိူင်ႉၼႆ မိူၼ်ၸိူင်ႉၼင်ႇဝႃႈ ပိူဝ်ႈတႃႇႁဵတ်းဢွၵ်ႇႁႅင်းၾႆးၾႃႉႁႃႉ ယဝ်ႉၵေႃႈ ပိူဝ်ႈတႃႇႁဵတ်းသၢင်ႈလွင်ႈပူၵ်းပွင်ၾၢႆႇပၢႆးယႃႈယႃၶဝ်သင်ၶဝ် ႁဵတ်းၸိူင်ႉၼႆၶႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈၼိုင်ႈၶႃႈ သုၼ်ထႅၵ်ႉၼူဝ်ႇလူဝ်ႇၵျီႇၼႆဢေႃႈ။ မိူဝ်ႈလဵဝ်ၼႆႉ လႆႈႁူႉဝႃႈ မီးလွင်ႈၸတ်းတင်ႈသုၼ်ၶေႃႈမုၼ်းထႅၵ်ႉၼူဝ်ႇလူဝ်ႇၵျီႇ ၼိဝ်းၶလီးယႃး တီႈဝဵင်းလူင်တႃႈၵုင်ႈ ပိူဝ်ႈတႃႇႁႂ်ႈတၢင်းႁူႉလႄႈ သၢင်ႈလွင်ႈပွင်ႇၸႂ်ၶဝ်ႈၸႂ် ႁႂ်ႈၵူၼ်းဝၢၼ်ႈၵူၼ်းမိူင်းၼၼ်ႉၶႃႈၼႃႇၼေႃႈ ႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ တိူဝ်းႁၼ်ထိုင်ဝႃႈ ႁူင်းၾႆးၾႃႉၼိဝ်းၶလီးယႃး ၶူင်းၵၢၼ်ၼိဝ်းၶလီးယႃး ဢၼ်ၶဝ်တေသၢင်ႈၼႆႉ မၼ်းတေပဵၼ်ၽွၼ်းလီဢိူဝ်ႈသင်ဢိူဝ်ႈၼႆ ႁႂ်ႈၵူၼ်းမိူင်းၼႆႉ ႁၼ်ၵႂႃႇၼႂ်းတၢင်းတီႈလီ ၽေႃႇသီႇတိပ်ႉ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ လွင်ႈဢၼ်လီမႆႈဢူၵ်းမႆႈၸႂ်ၼႆၶႃႈၼေႃႈ။ ၾၢႆႇလုၵ်ႉၽိုၼ်ႉ ၾၢႆႇသၢၼ်ၶတ်း လႄႈတင်းၾၢႆႇၽူႈၶူၼ်ႉၶႂႃႉလဵပ်ႈႁဵၼ်းၶဝ်တႄႉၵေႃႈ ဢွၼ်ၵၼ်မႆႈဢူၵ်းမႆႈၸႂ်ၶႃႈဢေႃႈဝႃႈ လွင်ႈႁူမ်ႈမိုဝ်းၵၼ်သွင်ပႃႈသွင်ၾၢႆႇၼႆႉၼႆ မၼ်းလႅပ်ႈတေၸၢင်ႈပဵၼ်ပိုတ်ႇသဵၼ်ႈတၢင်း ႁႂ်ႈမီးလွင်ႈပူၵ်းပွင်ထႅၵ်ႉၼူဝ်ႇလူဝ်ႇၵျီႇ ၾၢႆႇတၢင်းၵၢၼ်သိုၵ်း ၼႂ်းဢၼႃႇၵၢတ်ႈမိူဝ်းၼႃႈ။ ပဵၼ်သမ်ႉဝႃႈ တင်းသွင်ၾၢႆႇၼႆႉတႄႉ ၶဝ်ၵေႃႈလၢတ်ႈဝႃႈ လွင်ႈဢၼ်တီႈတေႁဵတ်းတေသၢင်ႈၼႆႉတႄႉၵေႃႈ ပိူဝ်ႈတႃႇၾႆးၾႃႉဝႃႈ ပိူဝ်ႈတႃႇတၢင်းယႃႈယႃဝႃႈသင်ဝႃႈ ႁဵတ်းၸိူင်ႉၼႆဝႃႈၼႆသေတႃႉၵေႃႈယဝ်ႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶႃႈၼေႃႈဝႃႈ ယွၼ်ႉပိူဝ်ႈသင်လႄႈ သမ်ႉႁဵတ်းမိူဝ်ႈလဵဝ်ၼႆႉၶႃႈလႃႇ၊ ႁဵတ်းသင်လႄႈ ႁဝ်းၶႃႈယူႇယူႇၵေႃႈ လႆႈႁၼ်ဝႃႈ သွင်ပႃႈသွင်ၾၢႆႇၼႆႉ ပိူၼ်ႈတိူဝ်းမီးလွင်ႈၸမ်ၸႂ်ႁူမ်ႈမိုဝ်းၵၼ်လႃႇၼႆ။ ၶေႃႈထီႉၼိုင်ႈၵေႃႈ ပိူဝ်ႈတႃႇ ပိူၼ်ႈႁွင်ႉဝႃႈၸိူင်ႉႁိုဝ် ပိူဝ်ႈတႃႇႁၢမ်ႈဝႆႉလွင်ႈဢႃႇၼႃႇၶႄႇ ဢမ်ႇမႃးသုမ်ႇငမ်းၼိူဝ်မိူင်းႁူမ်ႈတုမ်ၼႆႉ ႁႅင်းႁဵတ်းၸိူင်ႉၼႆဢေႃႈ။ မိူဝ်ႈလဵဝ် ႁဝ်းတေႁၼ်လႆႈဝႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ၶဝ်ၵေႃႈၶတ်းၸႂ် ၸၼ်ဢဝ်ရတ်ႉသျႃးၼႆႉ ၶဝ်ႈမႃး ပိူဝ်ႈတႃႇဢမ်ႇလႆႈႁႂ်ႈပိုင်ႈဢိင်ၾၢႆႇ မိူင်းၶႄႇၼႆႉ ၾၢႆႇလဵဝ်ၵူၺ်း ႁဵတ်းၸိူင်ႉၼႆၶႃႈၼႃႇ။ ပိူဝ်ႈတႃႇႁႄႉၵင်ႈ ၼင်ႇႁိုဝ်ဝႃႈ မိူင်းဢၼ်ၼႆႉၼႆႉ ဢမ်ႇလႆႈဝႃႈမီးၶႄႇမိူင်းလဵဝ်ၵူၺ်း တီႈဢၼ်မႃးမီး ဢႃႇၼႃႇဢေႃးၸႃႇ ဢမ်ႇၼၼ်ၵေႃႈ မႃးၸွႆႈထႅမ်ဝႃႈ လႆႈပိုင်ႈဢိင်ဝႃႈ သင်ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉသွင်ၶႃႈ တၢင်းဢွၵ်ႇၶွင်ရတ်ႉသျႃးၶႃႈ။ ရတ်ႉသျႃးၼႆႉ မိူဝ်ႈလဵဝ်ၼႆႉ ၶဝ်ၵေႃႈၶႂ်ႈတိူဝ်းၶႂၢၵ်ႈဢႃႇၼႃႇၸၵ်ႉလႄႈ လွၵ်းၵၢတ်ႇၾၢႆႇႁႅင်းထၢတ်ႈလႄႈ ထႅၵ်ႉၼူဝ်ႇလူဝ်ႇၸီႇ မႃးၼႂ်းပွတ်းတွၼ်ႈဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇၼႆႉ မိူၼ်ၵၼ်ၼႆၶႃႈၼေႃႈ။ ပိူဝ်ႈတႃႇ တႅၼ်းတၢင် လွၵ်းၵၢတ်ႇတီႈဢၼ်ၶဝ်လႆႈသုမ်းၵႂႃႇ ဢၼ်မိူင်းဝၼ်းတူၵ်းၶဝ် ၶွမ်ႈသပိတ်ႉတေႃႇႁႃႉသင်ႁႃႉ ႁဵတ်းၸိူင်ႉၼႆယဝ်ႉၼႆၶႃႈဢေႃႈ။ ႁဝ်းၶႃႈသမ်ႉၾၢင်ႉႁၼ်ၸိူင်ႉႁိုဝ်ၼႆၶႃႈၼေႃႈ။ လွင်ႈႁူမ်ႈမိုဝ်းၼႆႉၼႆ မၼ်းၵိူတ်ႇၶိုၼ်ႈ ၽွင်းတီႈၼႂ်းဝၢၼ်ႈၼႂ်းမိူင်းၵေႃႈ ယင်းတိုၵ်ႉမီးလွင်ႈသုၵ်ႉသုၵ်ႉသၵ်ႉသၵ်ႉယူႇ မိူဝ်ႈလဵဝ်ၼႆႉ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၼၼ်ႉၶႃႈၼႃႇ။ မၼ်းၵေႃႈႁဵတ်းႁႂ်ႈလၢႆပႃႈလၢႆၾၢႆႇၼႆႉ ပၵ်းတႃဝႃႈ ထႅၵ်ႉၼူဝ်ႇလူဝ်ႇၸီႇ လွင်ႈၶိုၼ်ႈယႂ်ႇမႂ်ႇသုင် လွင်ႈလၢဝ်းထဵမ် တီႈဢၼ်ရတ်ႉသျႃး ၸွႆႈထႅမ်ပူၵ်းပွင်ပၼ်ၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ယူႇမိူဝ်ႈလဵဝ်ၼႆႉ ၶဝ်တေဢဝ်မႃးၸႂ်ႉ ပိူဝ်ႈတႃႇတေၵုမ်းၵမ် ဢမ်ႇၼၼ်ၵေႃႈ ၸွမ်းႁူႉၸွမ်းႁၼ် တီႈယူႇတၼ်းသဝ်းၶွင်ၸုမ်းလုၵ်ႉၽိုၼ်ႉၶဝ်ႁိုဝ် ႁဵတ်းၸိူင်ႉၼႆယူႇၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ သမ်ၼၵ်ႉၶၢဝ်ႇ ၶျၢႆးၶွပ်ႇတၢင်ႇဝႆႉၼႆၶႃႈၼႃႇ။ ဢၼ်ၼႆႉတႄႉၵေႃႈ မၼ်းပဵၼ်ဢၼ်တီႈၶႃႈ ၶိုၼ်းၵဵပ်းႁွမ်တွမ်တႅမ်ႈ ဢဝ်ၵဵပ်းႁွမ်ၶေႃႈမုၼ်း မၢင်ပွတ်းမၢင်တွၼ်ႈ ႁဵတ်းၸိူင်ႉၼၼ်ၵူၺ်းၼႆၶႃႈၼေႃႈ။ သင်ဝႃႈ ပီႈၼွင်ႉႁဝ်းၶႃႈ ၶႂ်ႈႁူႉထႅင်ႈယၢဝ်းလိူဝ်သေၼႆၵေႃႈ ၶဝ်ႈဢၢၼ်ႇလႆႈထႅင်ႈယူႇၼႆၶႃႈၼေႃႈ။ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢူဝ်ႈ ငဝ်းလၢႆးလုၵ်ႈလုမ်ႈၾႃႉၼႆႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ လၢႆတီႈလၢႆတၢင်းၵေႃႈ မီးလွင်ႈတူင်ႉတိုၼ်ႇတူင်ႉၼိုင်ယူႇ ႁင်းၽႂ်မၼ်းၸိူင်ႉၼႆၶႃႈၼႃႇ။ လုၵ်ႉတီႈၼႆႈႁေလႄႈ ၵမ်းၼႆႉ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈဢေႃႈ။ RCSS ႁပ်ႉပၢင်းၸဝ်ႈသိၼ်ထမ်း ၶူးဝုၼ်းၸုမ်ႉ ႁွတ်ႈၽႅဝ်တီႈဝတ်ႉၼမ်ႉသွမ်ႇ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 3 ပီ 2026 လိူၼ် 4 မႂ်ႇ 14 ၶမ်ႈ ပီတႆး 2124 ယူႇတီႈမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႆႈႁပ်ႉပၢင်းၸဝ်ႈသိၼ်ထမ်း ၶူးဝုၼ်းၸုမ်ႉ ႁွတ်ႈၽႅဝ်တီႈ ဝၢၼ်ႈၼႃးတေႃ ဢိူင်ႇၵဵင်းၶမ်း ၸႄႈဝဵင်းၵုၼ်ႁဵင်လႄႈ တေတၢင်ႇထီးမူၺ်ႇတေႃႇထၢတ်ႈၸႅတ်ႈၼမ်ႉသွမ်ႇ ၼႂ်းဝၼ်းထီႉ 2 လိူၼ်ထူၼ်ႈ 3 ပီ 2026 လိူၼ် 4 မူၼ်း ဝႃႈၼင်ႇၼႆၶႃႈဢေႃႈ။ ၸွမ်းၼင်ႇၶပ်ႉမၢႆမီးဝႆႉၼၼ်ႉတႄႉၵေႃႈၼႆ ၸဝ်ႈႁၢၼ်ၸၢႆးယူၺ်းလႄႈ ၶုၼ်သိုၵ်းလူင် ၵွၼ်ႇဝၼ်း လႆႈႁပ်ႉပုၼ်ႈၽွၼ်းဢွၼ်ႁူဝ်ၵူၼ်းတင်းၼမ်သေယဝ်ႉ ၵႂႃႇႁပ်ႉပၢင်းၸဝ်ႈသိၼ်ထမ်း ၶူးဝုၼ်းၸုမ်ႉ တီႈၵုၼ်ဢေႃႈ။ သိုပ်ႇၼၼ်ႉ ၼၢင်းလိူၼ်ၶမ်း ၵေႃႉပဵၼ်ၼၢင်းမေးၸွမ်သိုၵ်းလူင်ယွတ်ႈသိုၵ်း ဢွၼ်ႁူဝ်ပႂ်ႉႁပ်ႉတွၼ်ႈတီႈဝၢၼ်ႈလဝ်း ၵႅမ်ႁူဝ်ပဝ်ႈသွင် RCSS SSA ၸွမ်ႁၢၼ်ၶိူဝ်းငိုၼ်း ဢွၼ်ႁူဝ်ပႂ်ႉႁပ်ႉတွၼ်ႈတီႈဝၢၼ်ႈဝူဝ်းလူင် ႁူဝ်ပဝ်ႈလူင် RCSS SSA ၸွမ်သိုၵ်းလူင်ယွတ်ႈသိုၵ်း ဢိၵ်ႇပႃး လုၵ်ႈၼွင်ႉတပႄးလႄႈ ပေႃႈမႄႈၵူၼ်းမိူင်း ၸုမ်းပႂ်ႉႁပ်ႉတွၼ်ႈတီႈတၢင်းၶဝ်ႈဝၢၼ်ႈၼႃးတေႃ ၼႆၶႃႈဢေႃႈ။ ၸဝ်ႈသိၼ်ထမ်း ၶူးဝုၼ်းၸုမ်ႉ ႁွတ်ႈၽႅဝ်တီႈဝတ်ႉၼမ်ႉသွမ်ႇ မိူဝ်ႈယၢမ်းၵၢင်ဝၼ်း 2 မူင်း။ ဝၢႆးၼၼ်ႉ ၸဝ်ႈသိၼ်ထမ်း ၶူးဝုၼ်းၸုမ်ႉ လွတ်ႈႁေႃးထမ်းတြႃး ပၼ်ႇၽေသၢင်ႇသတ်းၵူၼ်းလႄႈ ပၼ်ၶေႃႈၵႂၢမ်းသင်ႇသွၼ်ဢွၼ်လီ ႁႂ်ႈမေႃ ၸုၵ်းပႆၼိူဝ်သဵၼ်ႈတၢင်းမၢၼ်ႇမႅၼ်ႈ ဝႃႈၼႆၶႃႈ။ ၼွၵ်ႈလိူဝ်သေၼၼ်ႉ မီးပေႃႈမႄႈပီႈၼွင်ႉၵူၼ်းမိူင်း တီႈၸမ်တီႈၵႆ မီးၼမ်ႉၸႂ်ၽိူၵ်ႇၸိုၼ်ႈၶၢဝ်သႂ်သေ ဢဝ်ၶူဝ်းၶွင်ၵိၼ်ယမ်ႉ တင်းၼမ်တင်းလၢႆ ၸႅၵ်ႇၽႄပၼ်ၵူၼ်းၸိူဝ်းၵႂႃႇၶဝ်ႈႁူမ်ႈပၢင်ပွႆးလႄႈ ယိူင်းၸူးႁႂ်ႈပဵၼ်တႃႇၼတၢင်းလီဢၼ်ၼိုင်ႈၼႆယူႇယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉ ဝႃႈၼႆၶႃႈဢေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။